လွႆပႅၵ်ႇၼႆၶႃႈၼေႃႈ။ ဢေႃႈ သၼ်ပႅၵ်ႇၼႆၶႃႈ။ ဢေႃႈ ၽႂ်ႁူႉၵၼ်လႃႇ မီးလွႆၶႃႈ။ ဢေႃႈ ပီႈၸၢႆးဢိူၺ်း သၼ်ပႅၵ်ႇၼႆၶႃႈၼေႃႈ။ တူဝ်ၵႆၸႂ်ၸမ်ၼႆၶႃႈဝႃႈ။ ၸႂ်ၸမ်ၼႆႉ ပႆႇတၢၼ်ႇၸမ်တူဝ်ၶႃႈဝႃႈတႄႉ။ ၸႂ်ၼႆႉၸမ်ႁေႃ တူဝ်ၼႆႉပႆႇၸမ်ၼႆၶႃႈ ပႆႇၽဵင်ႇပေႃးၶႃႈၼေႃႈ။ ယဝ်ႉၵေႃႈ ၼႆႉသမ်ႉမီးထႅင်ႈ ပီႈၸၢႆးသူၺ်ႇမိၼ်းၼႃႇ ၼႆႉၵေႃႈဝႃႈ သၼ်ပႅၵ်ႇၼင်ႇၵဝ်ႇၼႆၶႃႈၼေႃႈ။ ၽၢၵ်ႇတွၼ်ႈယွၼ်းသူးထိုင်မႃးၼႆႉ ႁၵ်ႉၵၼ်ဢမ်ႇလႆႈၵၼ်ၼႆၶႃႈဝႃႈ။ မၼ်းၵေႃႈမၼ်ႈၵိုတ်းၵေႃႈမိူၼ်ၵၼ်ၵႃႈၼင်ႇၵဝ်ႇၶႃႈၼေႃႈ တင်းတူဝ်ၶႃႈၼႃႇၼႆႉ။ ဢေႃႈ ဢလူဝ်း မွၵ်ႇသဵတ်ႈၸႃႇၼႆႉ ၼမ်ၼႃႇဢေႈ တေထုၵ်ႇပဵၼ်ၵေႃႉလႂ်ၵေႃႈဢမ်ႇႁူႉၼေႃႈ။ ဢေႃႈ ၶႃႈၶႂ်ႈထုၵ်ႇၵူႈၵေႃႉၶႃႈ ၶႃႈႁၵ်ႉၵူႈၵေႃႉၶႃႈ ဝႃႈပဵၼ်ၵူၼ်းၸၢႆးၼႆႉၶႃႈၼႃႇ။ ၵေႃႉလဵၵ်ႉလဵၵ်ႉၵေႃႈ ၵေႃႈၶႃႈႁၵ်ႉဢႃႈ ၶႃႈဝူၼ်ႉဝႃႈ ႁိုဝ်မၼ်းတေယႂ်ႇမႃးဝၼ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈသမ်ႉၼႆႉ ၸၢႆးမူးလိင်ႇ ယူႇဝၢၼ်ႈ ဝၢၼ်ႈထၢတ်ႈၼႆၶႃႈ။ ဢေႃႈ ၸႂ်ႈၶႃႈ ဝၢၼ်ႈထၢတ်ႈၼႆၶႃႈၼေႃႈ။ ၼိုင်ႈၵေႃႉ သွင်ၵေႃႉတႄႉဝႃႈ လႆႈယူႇႁူမ်ႈၸွမ်းမႃးယဝ်ႉဝႃႈ၊ သၢမ်ၵေႃႉတႄႉ ပႆႇလႆႈယူႇတူၺ်းၼႆၶႃႈၼေႃႈ။ ႁူမ်ႈမၼ်းၼႆႉ တေပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉၼႆ ၶႃႈၵေႃႈယၢမ်ႈငိၼ်းပိူၼ်ႈဝႃႈယူႇ။ ဢုၼ်ႇၽႆးၼႆႉ ပႆႇတၢၼ်ႇဢုၼ်ႇၽႃဝႃႈ၊ ဢုၼ်ႇတၢင်းၼႃႈသမ်ႉ ပႆႇတၢၼ်ႇဢုၼ်ႇတၢင်းလင်ဝႃႈ။ ဢုၼ်ႇၽႃယဝ်ႉၼႆၵေႃႈ သမ်ႉမႃးပႆႇတၢၼ်ႇဢုၼ်ႇၽူဝ်ဝႃႈ။ ဢုၼ်ႇသပူဝ်းပိင်းႁူဝ်ယွၼ်ႇယွၼ်ႇၶႃႈၼႃႇ ၵွပ်ႈပီႈၼွင်ႉထုင်ႉမၢင်ၶဝ်ၶႃႈၼႃႇ။ ၶႃႈၵေႃႈ ပႆႇယၢမ်ႈထူပ်းတူၺ်းၼႆ မိူၼ်ၼင်ႇပီႈၸၢႆးမူးလိင်ႇႁဝ်းၶဝ်တႄႉၼႆ သမ်ႉပေႃး မေးၼိုင်ႈၵေႃႈမီး မေးသွင်ၵေႃႈမီးၼေႃႈ။ လွင်ႈတၢင်းမွင်ၼႆႉ ဢမ်ႇမီးသင်ၶႃႈယဝ်ႉ။ ၵၢင်ၸႂ်ၵၢင်ဝႆႉ တုၵ်ႉဝႃႈ ၶႂ်ႈယူႇၸွမ်းတူၺ်းမေးသၢမ်ၼႆ ၵူၺ်းၵႃႈ ၶႃႈယွၼ်းထၢမ်တူၺ်း ပဵၼ်ၵေႃႉလႂ်ၵေႃႈ ဢမ်ႇႁူႉၶႃႈၼေႃႈ။ ၼႆႉတႄႉၵေႃႈ မၼ်း ၸႂ်ၼမ်တႄႉ ဢမ်ႇၸႂ်ႈၶႃႈၼေႃႈ၊ တၢင်းႁၵ်ႉၼမ်ၶႃႈၼေႃႈ။ မဵတ်ႉတႃႇၽဵင်ႇၼႆႉ ပေႃးပဵၼ်ၼၢင်းယိင်းၼႆႉ ပီႈၸၢႆးမူးႁၵ်ႉၵူႈၵေႃႉၶႃႈၼႃႇၼေႃႈ။ လီၶႃႈဢေႃႈ လီၶႃႈဢေႃႈ။ ၶႃႈၵေႃႈပၼ်ႁႅင်းဢေႃႈၶႃႈၼႃႇ။ ပႂ်ႉမုင်ႈမွင်းထွမ်ႇသေၵမ်း ၵေႃႈပဵၼ်ဢၼ်ပဵၼ်ပီႈၸၢႆးဢေး ပီႈၸၢႆးဢေး ဢွၼ်တၢင်းၶႃႈၼေႃႈ။ မီးတီႈလႂ်ၵေႃႈ မႃးတၢင်းၼႃႈၶႃႈလူး။ ပေႃးယူႇတၢင်းၶၢင်ႈတၢင်းၼႆႉ ၶႃႈလူဝ်ႇတူၺ်း တၢင်းၼႆႉ ၶႃႈလူဝ်ႇတူၺ်း။ ၶႃႈၵေႃႈ ဢမ်ႇတၼ်းတူၺ်းသေ တူၺ်းသွတ်ႇၼၼ်ႉၶႃႈၼႃႇ။ ဢၼ်တိုၵ်ႉမႃးႁူဝ်ထူင်းၶႃႈ။ ဢေႃႈ ဢမ်ႇၼၼ်ၵေႃႈ ၵေႃႉၼိုင်ႈ သိူဝ်ႈသီလမ်ၶႃႈ။ ယဝ်ႉၵေႃႈ ပိူၼ်ႈဢႃႈတႃမွင်း ႁဝ်းဢႃႈတႃၵွင်ႇဢဝ်ၼေႃႈ။ ပိူၼ်ႈသွၵ်ႈႁဝ်း သွၵ်ႈႁႃပိူၼ်ႈၼၼ်ႉၼႃႇ ႁႃလွႆးလွႆးၵႂႃႇ။ သင်ဝႃႈၵမ်းၼႆႉ ပီႈၸၢႆး တွင်းလွႆသီႇသီႇသီႇ မီးမေႃသူၵႂၢမ်း ၼွင်ႉဢွၼ်ႇပီႈ တီႈလၢတ်ႈၽွႆႇပၼ်ၼေႃႈ ႁၵ်ႉဢွၼ်ႇပီႈ။ ဢၼ်ၼၼ်ႉၼႆႉလႄႈ ပီႈႁဝ်းလႄႈ ဢဝ်ထႅင်ႈတင်းသဵင်ငိုၼ်းယိုၼ်ႈမႃး ၶမ်ႈၶိုၼ်းၼႆႉ သဵင်ၼွင်ႉသုမ်း မႃးသုမ်းယူႇ ၼင်ႇၼွင်ႉတီႈလဵဝ် ၶေႃႈလူမ်းမႃး မွၵ်ႇမႃးၽွႆႇလၢတ်ႈၼႄသၢႆ။ သင်ဝႃႈၶမ်ႈဝၼ်းတွၼ်ႈတႃႇၶႃႈဢွၼ်မိူဝ်ႈၶိုၼ်းၼႆႉ လိုၼ်းသၢင်ႈႁၢင်ႈလီပီႈၸဝ်ႈ ၵူၺ်းၵႃႈလႄႈ ပီႈႁဝ်းၼင်ႇၵၼ် တီႈလႂ်ၼိုင်ႈသေ မွင်လွင်ႈငွၵ်ႈ လွင်ႈငၢၵ်ႈတူၺ်း ၵူႈၸႂ်ပီႈပေႃႈ ၼႃႈႁၢင်ႈတႃၼွင်ႉပေႃႈလၢႆ။ ဢေႃႈ ၼႆႉသူပီႈပဵၼ်ၵေႃႉၸၢႆး ဢၢႆႁတ်းၵတ်းတွၼ်း ဢလေႃးလေႃးႁၵ်ႉလွင်ႈပဵင်း ၵေႃႉၸၢႆးပဵၼ်ဢွၼ်ႇဝၢၼ် ၼႃႈသီၶႃႈဢွၼ်ႇၼႃႈ တူဝ်ၼႆႉၵႆၵႂႃႇၵေႃႈ ၸႂ်ပီႈႁဝ်းၼႆႉ မီးယူႇၸမ်ဢိုမ်းႁိမ်းၽႂ် မီးယူႇၸမ်ဢိုမ်းႁိမ်းၽႂ်လႃႇ ပီႈဢိူၺ်း ပီႈဢိူၺ်း။ တူဝ်ၵႆၸႂ်ၸမ်ၼႆႉ ၸမ်ၵေႃႉလႂ်ၵေႃႈ ဢမ်ႇႁူႉၶႃႈၼေႃႈ၊ ၶႃႈၵေႃႈ ဢမ်ႇႁူႉၶႃႈၼႃႈ ပီႈၸၢႆးဢေး။ ပဵၼ်ပေႃႈႁိူၼ်း ငၢၼ်းႁဝ်းၼၵ်းၵဝ်းၵၼ်ႁေ မိူဝ်ႈၼႆႉ မိူဝ်ႈၼႆႉ။ သမ်ႉမႃးတူၺ်းလူး ပီႈသမ်ႉၵိူတ်ႇတီႈတူၼ်း ၼွင်ႉသမ်ႉၵိူတ်ႇတီႈသႂ် ပီႈသမ်ႉယူႇၵႃႈတီႈၼၼ်ႈ ၼွင်ႉသမ်ႉယူႇၵႃႈတီႈၼႆႈ ပီႈလႄႈၼွင်ႉ တေလႆႈၵွင်ႉၵွင်ႉ တေလႆႈပျေႃႇမူၼ်ႈသိူဝ်း မိူဝ်ႈဝၼ်းမိူဝ်ႈလႂ်လႃႇပီႈဢႃႈ။ မွတ်ႇၶႃႈ ပီႈၸၢႆးသင်ႇဝီႇၼေႃႈ။ တႄႉတႄႉ မီးမေးတႄႉတႄႉၶႃႈ ဝႃႈၼႆ တူဝ်ၸဝ်ႈၵဝ်ႇမႃးလၢတ်ႈၼႄၶႃႈၼေႃႈ။ ဢေႃႈ ပီႈၸၢႆးသင်ႇဝီႇႁဝ်းဝႃႈ ဢမ်ႇမီးမေးၼႆ ပုၼ်ႇၺႃႇၽေးတီႈပီႈဢဝ်ၶၢမ်ႇၶႃႈၼႃႇ။ ပုၼ်ႇၺႃႇငိုၼ်းၶမ်းတႄႉ ၼွင်ႉတေၸၢမ်ႇၶႃႈၼႃႇ။ ၸၢႆးသင်ႇဝီႇၶဝ် လႆႈလႅၵ်ႈၶၢမ်ႇလူင်းၵႂႃႇၶႃႈၼေႃႈ ၵေႃႉၼိုင်ႈတႄႉ လႆႈတႄႉပဵၼ်ၵေႃႉၸၢႆးတႄႉၼႆႉ ဢမ်ႇမီးမေးတႄႉ တီႈပိူၼ်ႈၼႆႉတူၺ်း ၶိုၼ်ႈမႃးၼႆႉၵေႃႈ ပေႃးမီးမေးၼႆႉ လုၵ်ႈမေးပေႃးလူဝ်ႇသိုဝ်ႉပၼ်ၼေႃႈ ဢမဵဝ်း သီပိူၼ်ႈတႃၶူၼ်ႁူဝ်ၼၼ်ႉ ႁၢင်ႈလီလိူမ်ယွတ်ႈယွတ်ႈ မႅင်းမူတ်း ပေႃးၶႂ်ႈပလၢတ်ႈၶႃႈၼေႃႈ။ ၼႆႉတႄႉ ၶူၼ်ႁူဝ်ပေႃးဢမ်ႇတၼ်းဝီၵေႃႈ ပေႃးဢမ်ႇမီးမေးၶႃႈၼႃႇၼေႃႈ။ ႁႃလွႆးလွႆးၶႃႈ တေမႃးၺႃးၼႂ်းပွႆးၶႃႈၼႃႇ ၸၢႆးသင်ႇဝီႇဢိူၺ်း။ ၶႃႈႁွင်ႉၽႅဝ်ၵၼ်လႄႈၵေႃႈ ဢမ်ႇႁူႉၼေႃႈ။ ဢေႃႈ ၼႆႉၵမ်းၼႆႉ ၸၢႆးႁၢင်ႈလီပီႈၸဝ်ႈ ႁဝ်းၼွင်ႉတေလိုဝ်ႈၶႃႈ ၵမ်းၼိုင်ႈမႃးၼႆႉ ၼိုင်ႈၼွင်ႉၸွင်ႇၵွႆႈၶိုၼ်ႈ သိုပ်ႇပႃး ပၼ်ပုၼ်ႈၽွၼ်း ၼႂ်းတွၼ်ႈလဝ်ႈ ငၢၼ်းၼႃႈပီႈၼႃႈၼေႃႈ။ သိုပ်ႇၶႃႈ ပီႈၼွင်ႉႁူဝ်ထူဝ်း ၸူးဝၼ်းၼႆႉၶႃႈၼေႃႈ။ ဢေႃႈ ဢေႃႈၶႃႈ။ ဢေႃႈ ၼႆႉပဵၼ်ပီႈၸူးဝၼ်းၶႃႈၼေႃႈ။ ၼမ်ႉၵိုင်ႇတူဝ် မေႃႈၵိုင်ႇၵၢၼ်တႄႉ ၼႆႉပဵၼ်ၵူၼ်းယႂ်ႇၵူၼ်းသုင်ၶႃႈ ပေႃးၶႂ်ႈပဵင်းၽႃႉပဵင်းလိူၼ်ပဵင်းဝၼ်းၶႃႈၼေႃႈ။ လႆႈမႃးၽၢၵ်ႇတေႃႇယင်းသူးပၼ်ၼႆ ၵူၺ်းတႃႇ ၶႂ်ႈဝႃႈၸိူင်ႉႁိုဝ်ၵေႃႈ ႁူႉၶႃႈၵေႃႈ ဢမ်ႇတၼ်းထၢမ်။ ဢမ်ႇၼၼ်ၵေႃႈ ၼႆ မီးလုၵ်ႈမီးမေးယဝ်ႉၼႆ ပဵၼ်ပေႃႈႁၢင်ႉ ၼႂ်းပွႆးၵေႃႈ ဢမ်ႇႁူႉ ဢမ်ႇမီးႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၶႃႈၵေႃႈ ဢမ်ႇပႆႇတၼ်းထၢမ် ၼႆ ပီႈၸၢႆးသူးဝၼ်းႁဝ်း ၵိုတ်းပႃးတၢင်း ၼႆ ပီႈၸၢႆးဝီႇႁဝ်း သွင်ၵေႃႉၶႃႈၼေႃႈ။ ပႆႇမွင်ထွမ်ႇသေၵမ်းၼႆ ဢၼ်ပဵၼ်ပီႈၸၢႆးမူးလိင်ႇႁဝ်းၶႃႈၼၼ်ႉၼႆ ၶႃႈၵေႃႈ ၵူဝ်လိုမ်းဢၼ်ၸိုဝ်ႈ ဢၼ်ပႃးၸိုဝ်ႈၼႆႉၶႃႈၼႃႇ။ ၵမ်းမႃးၶႃႈ တေဝၢၵ်ႇပၼ်ၼိုင်ႈလွႆးလွႆးၶႃႈဢေႃႈ။ သင်ဝႃႈၵမ်းၼႆႉ ၼွင်ႉတီႈတီႈသိုပ်ႇၵႂႃႇ တွၼ်ႈတႃႇပီႈၸၢႆးဝီႇ ထွမ်ႇဢဝ်လီလီ တွင်းဢဝ်လွႆးလွႆး ဢၼ်ၼၼ်ႉ မိူဝ်ႈၼႆႉ ၼွင်ႉပီႈၸၢႆး ၸွႆႈဝႃႈ ၸွႆႈဢဝ် ပေႃးၶႂ်ႈတၢႆပဵၼ်သၢႆသိၼ် ၸွႆႈၵႂႃႇမိူဝ်းႁွႆႈၶေႃးသူၼေႃႈ။ ႁဵတ်းဝႃႈ ပီႈၸၢႆးဝီႇၶဝ်တႄႉ ပႆႇမီးၵေႃႉဢီႈတႃႇလူႇ ပႆႇမီးၵေႃႉၼွၼ်းၵွမ်ႈႁွမ်ၼိူဝ်ၶႆႇသူ ၼႆႁႃလဝ်ႈ ပီႈမႃးၶႅဝ်ႈဝၢင်းယိင်းသူ မႅင်ႇပၼ်ၼွင်ႉယိင်းႁႃႉ။ သင်ဝႃႈၼွင်ႉပီႈလဝ်ႈလီၵႄႇသွမ်ႇ ၽႃႉသဵင်သဵင် မိူင်းၸိုင်ႈတႆးၼႆႉ တီႈလႂ်ၵေႃႈ ပႆႇတၢၼ်ႇၼေႃႈ ပီႈၸၢႆးဝီႇၶဝ်ၼႆႉၼေႃႈ ပီႈမႃးထုၵ်ႇတႃႁဝ်းတႄႉတႃႉ။ ဢေႃႈ ၼႆႉလဝ်ႈဝႃႈလဝ်ႈယဝ်ႉ မႃးမႅၼ်ႈၸႂ်မႅၼ်ႈတႃၼွင်ႉႁဝ်း တီႈမဝ်ယဝ်ႉဢမ်ႇပေႇ ၵမ်းၼႆႉ လူဝ်ႇပၼ်တၢမ်ႇ ပီႈၸၢႆးဝီႇၶဝ်ၼၼ်ႉ ၵႂႃႇႁႃယႃႇသေ ၶႄႇမိူင်းပိူၼ်ႈမႃးယႃႇ ဢိူဝ်ႈၼႃႇ ပီႈၼႃႇ ပီႈၼႃႇ။ သင်ဝႃႈ ပီႈၸၢႆးဝီႇဢိူၺ်း သင်ဝႃႈ ပီႈၸဝ်ႈၼႆႉ ပဵၼ်သီႁၢင်ႈၶမ်းဝၼ်း မီးပၢႆးၼႃႈပီႈ ပီႈၸၢႆးပဵၼ်သီမၢႆၶမ်းဝၼ်း တၢႆၶွႆႈဝၢႆးၵႂႃႇ သီၶႄႇႁၢင်ႈလီၵေႃႈ ပဵၼ်ၼွင်ႉမီးလွင်ႈတၢင်း လႅင်းၼႃႇသူၼႃႇ။ သဵင်ၼွင်ႉလူမ်လႄႈမႃးဝူၼ်ႉ ဢဝ်တီႈၸဝ်ႈၼွင်ႉႁဝ်း ယၢမ်ႈမႃးတူၺ်းၼႃႈတႃ ၵႅမ်ၵၢင်ႉတီႈတၢင်းၼွင်ႉမၼ်း ပီႈမႃးၵိုင်ႇၵၼ်တီႈၵူၼ်းလႃႈ။ သင်ဝႃႈၼႆ တီႈၼွင်ႉပီႈတီႈထၢမ်ၵႂႃႇ သီၶႄႇႁၢင်ႈလီ ပီႈၸၢႆးဝီႇၸဝ်ႈ ၸွင်ႇသူသမ်ႉတီႈသမ်ႉ ပႆလဵၼ်ႈပဵၼ်လႆႈတၢင်းႁႃႉ။ ပေႃးပဵၼ်လႆႈၵေႃႈ ယုၵ်ႉမိုဝ်းၶႃႈလႄႈ။ လႃႈဝႃႈ ႁၢင်ႈလီပီႈၼေႃႈ ယၢမ်းမႃး ၶမ်ႈၶိုၼ်းၼႆႉ သဵင်ၼွင်ႉႁဝ်းလီမႃးႁပ်ႉႁွင်ႉသီငိုၼ်းၼႃႇ ပီႈၸၢႆးဝီႇႁဝ်း ၶႃႈဝႃႈ ယိၼ်းမႃးၼႆႉ ယိၼ်းၼွင်ႉၸူမ်းမၼ်းၼႅၼ်ႈၼႅၼ်ႈၼႃႇ။ ဢလေႃး ၵႃႈလႆႈပႆလႆႈပဵၼ်သိုၵ်းၸဝ်ႈဢၼ် ၼေႃႈ သီငိုၼ်းၼွႆႉၼႆႉ ၼွင်ႉဢမ်ႇသၢႆ ယွတ်ႈၼုမ်ႇသဵင်ၼွင်ႉ တေဝႆႉၵေႃႈ ၵႆႇတူၺ်းၶမ်ႈတူၺ်းၼႃႇ။ သုၵ်းထိုင်မႃးတီႈ ၵေႃႉပဵၼ်ၼွင်ႉယွတ်ႈၼုမ်ႇၼႆႉၼႆႉ ႁႂ်ႈပီႈလူယူႇလီမီးငိုၼ်း ႁႂ်ႈပေႃးလႆႈပဵၼ်ၵူၼ်းႁၢင်ႈလီၵိုၵ်းပိုၼ်းၼႆႉ သမ်ႉဝႃႈ မီးၼႃႈႁိူၼ်းတႃယေးၼႆႉၵေႃႈ ႁႂ်ႈပေႃးလႆႈပဵၼ်ၽူဝ်ႁူမ်ႈထဝ်ႈ ႁႂ်ႈပေႃးလႆႈပဵၼ်မေးႁူမ်ႈၵႄႇၼႆႉ ယႃႇပေႁႂ်ႈလႆႈပဵၼ်ၵူၼ်းၵၢမ်ႇႁၢႆႉ ၵူၼ်းတုၵ်ႉၶ ၵူၼ်းၽၢၼ် ၵူၼ်းၵွတ်ႇ မိူၼ်ၼင်ႇၸိူင်ႉႁဝ်းၶႃႈၼႆႉ မီးမေႃၸဝ်ႈၵႂၢမ်းၼႆႉ ယွၼ်းၵိၼ်မိူင်းတႂ်ႈမိူင်းၼိူဝ်ၸိူင်ႉၼႆၶႃႈၼႃႈ ပီႈၸၢႆးသူဝၼ်းၼေႃႈ။ ၼွင်ႉသူးတွင်းမင်ႇၵလႃႇ ယွၼ်းသူးပၼ်ယူႇၶႃႈဢေႃႈ။